ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 8 လိူၼ် 3 ပီ 2025။ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 10 ၶမ်ႈ ၼႂ်းၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းပၢင်တြႃး ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် တီႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် လၢႆးဝႆႉဝၢင်းၸႂ် လွင်ႈတၢင်းတီႈ ဢၼတ်ႉတဝိပသ်သၼႃႇ ႁၼ်ယွတ်ႈထမ်း တီႈမၼ်းၵိူတ်ႇၶိုၼ်ႈ ႁဵတ်းႁႂ်ႈယင်းတိုၵ်ႉၼင်ႈလပ်းတႃႁႃယူႇၼႆႉ ဝူၼ်ႉထတ်းသၢင်တူၺ်း ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆ။ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တႄႇဝႃႈ မၼ်းႁၼ်ငၢႆႈႁၼ်ဝႆးၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းၶဝ်ႈဢွၵ်ႇယူႇ ၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၶဝ်ႈယဝ်ႉ ယႃႇပေဢွၵ်ႇၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ဝႆးၼၼ်ႉ ၼႃႇ ႁဝ်းဢုပ်ႉပိူင်ႇၼႆႉ ဢမ်ႇလႆႈ။ ပေႃးၼႂ်းလိုၵ်ႉလိုၵ်ႉ ႁဝ်းသမ်ႉထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပေႃးဝႃႈၼၼ် တွင်ႇလူမ်းထူၺ်ႈၸႂ်ၼႆႉ ႁဝ်းယင်းဢမ်ႇၸၢင်ႈၵိုတ်းမၼ်းလႆႈ။ မၼ်းၵေႃႈႁဵတ်းၶဝ်ႈဢွၵ်ႇ ဢွၵ်ႇၶဝ်ႈဢွၵ်ႇ ႁင်းမၼ်းယူႇၸိူင်ႉၼၼ်။ ၼႆႉဢဝ်ၺၢၼ်ႇပိင်ႇၺႃႇတူဝ်ၼႆႉ ဝူၼ်ႉထတ်းတူၺ်း ဝူၼ်ႉႁႂ်ႈပေႃးပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တီႈတႄႉၵေႃႈ ဢမ်ႇဢုပ်ႉပိူင်ႇလႆႈတႄႉလူးၼႆ ႁဝ်းၸင်ႇတေလႆႈႁတ်းၸုၼ်ႉႁတ်းၽႃႈဝၢင်းလႆႈ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇပဵၼ်တူဝ်ၶွင်ႁဝ်းၼႆၸိုင် ၵၢၼ်ႁဝ်းႁဵတ်းၵၢၼ်တြႃးၼင်ႈၵႂႃႇၼၼ်ႉ သေတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵႂႃႇမႆႈၸႂ်ယွၼ်ႉမၼ်း၊ ဢမ်ႇၵူဝ်ဝႃႈ မၼ်းတေပဵၼ်တႂ်ႈပဵၼ်ၼိူဝ်။ တီႈတႄႉမၼ်းၼႆႉ ပေႃးထိုင်ပေႃးယဝ်ႉၵေႃႈယဝ်ႉ ၵေႃႈႁၢႆၵႂႃႇၵူၺ်းၼင်ႇၵဝ်ႇ။ ၼႆႉ လွင်ႈတၢင်းႁၼ်ႁဝ်းဢၼ်ဝႃႈၼၼ်ႉ လွင်ႈတၢင်းတဵၵ်းထိ လွင်ႈတၢင်းႁၼ်မၢၼ်ႇမႅၼ်ႈ ၼႆႉၵေႃႈ တေလႆႈၽိုၵ်း။ ဢၼ်ႁဝ်းယၢမ်ႈႁၼ်ၽိတ်းမႃးယူႇ ၵူႈၶိင်ႇၶၢဝ်းယၢမ်း ႁဝ်းသမ်ႉၶိုၼ်းမႃးပဵၼ်ႇလွင်ႈပၢႆးဝူၼ်ႉမႂ်ႇၵူၺ်းၼင်ႇၵဝ်ႇ။ ဢၼ်ႁဝ်းယၢမ်ႈႁၼ်ၽိတ်းၼၼ်ႉ သမ်ႉၶိုၼ်းဝူၼ်ႉတူၺ်းလီလီလူးၼႆႉ တီႈတူဝ်ၸဝ်ႈၵဝ်ႇႁၼ်ဝႃႈ ဢုပ်ႉပိူင်ႇလႆႈၼႆႉ ၸွင်ႇဢုပ်ႉပိူင်ႇလႆႈတႄႉယူႇႁႃႉၼႆ မၼ်းဢမ်ႇလႆႈတႄႉၼႆႉ မၼ်းဢမ်ႇလႆႈတႄႉၵေႃႈ ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပွင်ႇၸႅင်ႈလႅင်းၸႂ်ၶိုၼ်းၸိူင်ႉၼႆၵူၺ်း ႁဝ်းသမ်ႉယုမ်ႇမႃးပဵၼ်ၶွင်ႁဝ်းၼၼ်ႉၼႃႇ။ မိတ်ႉသႃႇတိတ်ႉထိ ယုမ်ႇမႃးပဵၼ်ႁဝ်း ပဵၼ်တူဝ်ႁဝ်းၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႉဝႃႈဢမ်ႇၸႂ်ႈ။ ပေႃးမၼ်းၸႂ်ႈၼႆ ႁဝ်းလူဝ်ႇသင်ႇလႆႈ ယႃႇပေမၼ်းထဝ်ႈ မၼ်းၵႄႇ မၼ်းပဵၼ် မၼ်းတၢႆ မၼ်းၵေႃႈသမ်ႉၸႂ်ႈတႄႉ။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉတႄႉ ႁဝ်းလူဝ်ႇသင်ႇမၼ်းလႆႈ။ ၵွင်ႁဝ်းလိူၵ်ႈၵိူတ်ႇ ယင်းလိူၵ်ႈဢမ်ႇလႆႈလူး။ ၵူၼ်းႁဝ်းပေႃးလိူၵ်ႈၵိူတ်ႇလႆႈၼႆၵေႃႈလႄႈ ၶႂ်ႈၵႂႃႇၵိူတ်ႇတီႈပေႃႈလီမႄႈလီ ၶႂ်ႈၵႂႃႇၵိူတ်ႇတီႈဢၼ် ၵူၼ်းမၢၵ်ႈမီးလီပဵၼ် ၵွပ်ႈပိူဝ်ႈမၼ်းလိူၵ်ႈၵိူတ်ႇလႆႈ မိူၼ်ၸိူဝ်းပေႃးပိုတ်ႇတူင်ႇမႃးၼႂ်းၵၢင်ႁၢဝ်ယဝ်ႉၵေႃႈ မိူၼ်ၼင်ႇၾူၼ်တူၵ်းၼၼ်ႉၼႃႇ မၼ်းတူၵ်းၵေႃႈ မၼ်းၽဵင်ႇၵၼ် မၢင်တီႈၵေႃႈတူၵ်း မၢင်တီႈၵေႃႈဢမ်ႇတူၵ်း။ မိူဝ်ႈလူင်းမႃးၼိူဝ်ၵၢင်ႁၢဝ်တႄႉသိုဝ်ႈ ပေႃးလူင်းမႃးထိုင်ၸမ်ၽႅၼ်ႇလိၼ်ယဝ်ႉၼႆၵေႃႈ ယူႇၵႂႃႇၵူႈတီႈၵူႈတၢင်းၼၼ်ႉၼႃႇ။ ၸင်ႇဝႃႈ မၼ်းလိူၵ်ႈၵိူတ်ႇလႆႈ။ ပေႃးမၼ်းလိူၵ်ႈၵိူတ်ႇလႆႈတႄႉၵေႃႈလီဢႃႈ မၼ်းလႆႈၼၼ်ႉၼႃႇ။ ၼၼ်ႉၼႃႇ မၼ်းမွၵ်ႇၼႄလွင်ႈတၢင်းတီႈဝႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းတေႁတ်းၸုၼ်ႉၽႃႈဝၢင်း တီႈဝႃႈဢၼ်မၼ်းဢမ်ႇၸႂ်ႈၶွင်ႁဝ်းၼႆႉ ၸႂ်ႈတႄႉယူႇၼႆ။ ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃး ပုင်ႇမၢၼ်ႇမၼ်းတႄႉၵေႃႈ 2 ၸူဝ်ႈမူင်း ၼႆၵေႃႈ တိူင်းမၼ်းၼႃႇ ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၵဝ်တေၸုၼ်ႉတူၺ်း ၵဝ်တေႁတ်းၸုၼ်ႉတူၺ်း ၵဝ်တေလႆႈၽိုၵ်းဝႆႉ။ ၵူၺ်းၵႃႈ ႁဝ်းလူဝ်ႇမေႃယွမ်းႁပ်ႉ ၵႃႈၼၼ်ႉၵူၺ်းၼင်ႇၵဝ်ႇ။ ပွင်ႇဝႃႈ ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းၵေႃႈတေလႆႈႁပ်ႉ တီႈမၼ်းပုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ယွမ်းႁပ်ႉသၽႃႇဝပိူင်တႄႉ တၢင်းႁၼ်ၽိတ်းၸဝ်ႈၵဝ်ႇၼၼ်ႉ သမ်ႉပွၵ်ႈၶိုၼ်းမႃးႁၼ်တၢင်းမၢၼ်ႇမႅၼ်ႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၼၼ်ႉ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ပေႃးပိူၼ်ႈႁဝ်းလႆႈမႃးၵိူတ်ႇထဝ်ႈ ၸဵပ်းတၢႆၼႆႉ မၼ်းပဵၼ်တုၵ်ႉၶ လႄႈဝႃႈ မၼ်းပဵၼ်တူဝ်တုၵ်ႉၶၵူၺ်း မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉ။ ဢၼ်ၼႆႉ ႁဝ်းဝႃႈလွင်ႈတူဝ်ၼင်ႇႁိုဝ် ႁဝ်းပေႃးတေႁတ်းၸုၼ်ႉလႆႈ ၼႂ်းၵႃႇယၼႆႉၼႆႉ။ သွင်မႃးၼႆႉ ယူႇယူႇ ၸႂ်ၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးမိူဝ်ႈဢမ်ႇပႆႇၸဵပ်းတႄႉ ၸႂ်မၼ်းတိုၼ်းႁူႉဝႃႈမၼ်းပိဝ် ပိဝ်ၵႂႃႇၵႃႈဝႃႈၵႃႈပဵၼ် ပိဝ်ၵႂႃႇတၢင်းလင် ပိဝ်ၵႂႃႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ပေႃးဝႃႈမႃးၼင်ႈၵမ်းလဵဝ် လႆႈႁၼ်ၸဵပ်းၵမ်းလဵဝ်ၼႆလီ ယူႇတူၺ်းတိၵ်း ဝူၼ်ႉ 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 ပေႃးမၼ်းဢိမ်ႇတူဝ်မႃးယဝ်ႉၼႆၵေႃႈ မၼ်းတေႁၢႆ ၸဵပ်းၼၼ်ႉ။ ပေႃးမၼ်းထိုင်တီႈသုတ်းမႃးယဝ်ႉၵေႃႈ မၼ်းၵေႃႈတေလူႉၵွႆၼင်ႇၵဝ်ႇ။ ပေႃးမၼ်းပႆႇထိုင်ၵေႃႈ မၼ်းတိုၵ်ႉၸဵပ်းယူႇ။ ၵူၺ်းၵႃႈ ၽွင်းတီႈဢၼ်မၼ်းႁၼ်ၸဵပ်းၼၼ်ႉ ႁဝ်းသမ်ႉၶိုၼ်းမႃးဝူၼ်ႉထတ်းတူၺ်း။ ပေႃးမၼ်းႁၼ်ၸဵပ်းယဝ်ႉၼႆ ၸႂ်ဢၼ်ပိဝ်မၼ်းမီး မၼ်းမႃးတီႈၸဵပ်းယဝ်ႉလူး။ ဢၼ်လီၵူဝ်ၼႃႇၼၼ်ႉ မိူဝ်ႈမၼ်းၸဵပ်းၼႃႇလႄႈသင် ဢမ်ႇၸဵပ်းၼႃႇလႄႈသင် ၸဵပ်းလူႇလူႇ ဢမ်ႇၸဵပ်းလူႇလူႇလႄႈသင်ၼႆ ၸႂ်ၼႆႉမၼ်းပိဝ်ၵႂႃႇ ၵႃႈဝႃႈၵႃႈပဵၼ်ဢႃႈ မိူၼ်လိင်းဢႃႈ။ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ။ မၼ်းပဵၼ်ၵမ်ႈၼမ်ၼႆႉ မၼ်းပဵၼ်ၸႂ်မေႃးႁ ပဵၼ်ၸႂ်တေႃးသပႆၼမ် ပဵၼ်ၸႂ်လေႃးၽပႆၼမ်။ ၸႂ်ၵုသူဝ်ႇဢၼ်ဝႃႈၼႆႉ ဢမ်ႇပေႃးသူႈမီး။ မၼ်းယင်းပေႉၸဵပ်းတၢၼ်ႇၼႆႉ ပေႉၶၢၼ်ၸႂ်ပေႃးတၢၼ်ႇၼႆႉ ႁဵတ်းၵၢၼ်တြႃးၼႆႉ။ ဢမ်ႇၸႂ်ႈဝႃႈ ပိူၼ်ႈႁဵတ်းၵၢၼ်တြႃးၼႆႉ ၸွင်ႇမူၼ်ႈႁႃႉ ၼႆႉႁမ်ႉပေႉလိူဝ်ဢူၵ်းလိူဝ်ၸႂ် ပေႉၸဵပ်းယူႇတိၵ်းတိၵ်း ပေႃးဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈၼႆႉ ပေႃးမၼ်းမီးလွင်ႈတၢင်းဝူၼ်ႉၸိူင်ႉၼႆ ႁွင်ႉဝႃႈပဵၼ်တေႃးသ မေႃးႁ။ ၼႆႉ ၸင်ႇဝႃႈ မၼ်းပဵၼ်ယူႇၸိူင်ႉႁိုဝ်ၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵႃႈပၢၼ်ႁဝ်းၽွင်းယၢမ်းလဵဝ်၊ ၵႃႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ ပိူၼ်ႈၵေႃႈႁဵတ်းပိူၼ်ႈႁဝ်းၸိူင်ႉၼႆဢႃႈ၊ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉလႆႈလႆႈတြႃးၵၼ်သဵင်ႈသဵင်ႈ။ ၵေႃႈဢွၼ်ၵၼ်မႃးႁဵတ်း ၵူႈၶမ်ႈၵူႈၶိုၼ်း ဝၼ်းသိၼ်ဝၼ်းထမ်း ပေႃးၼႂ်းဝႃႇတႄႉ ပေႃးၶႂ်ႈၵူႈဝၼ်းဢႃႈ ပိူၼ်ႈဢွၼ်ၵၼ်မႃးႁဵတ်းၵၢၼ်တြႃး မႃးထွမ်ႇတြႃး၊ ဢၼ်ၸႃႉႁဵတ်းတြႃးၵေႃႈႁဵတ်း၊ ဢၼ်ၸႃႉၼင်ႈၵေႃႈၼင်ႈ၊ ဢၼ်ၸႃႉဢဝ်သိၼ်ၵေႃႈၼွၼ်းဝတ်ႉ၊ တိုၼ်းထွမ်ႇတြႃး တိုၼ်းၼင်ႈတြႃးၵႂႃႇ မိူၼ်ၼင်ႇႁဝ်းၸိူင်ႉၼႆၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တေလႆႈငၢႆႈငၢႆႈသဵင်ႈသဵင်ႈ၊ ဢၼ်လႆႈငၢႆႈတႄႉ မၼ်းမီးၵႄႇၼင်ႇၵဝ်ႇ၊ ဢၼ်မၼ်းလႆႈယၢပ်ႇတႄႉၵေႃႈ မီးၼမ်ၼင်ႇၵဝ်ႇ၊ ၵေႃႈလႆႈႁဵတ်းတႄႉႁဵတ်းၼႃႈၼင်ႇၵဝ်ႇ ၸင်ႇတေလႆႈတြႃး၊ ၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းၼင်ႇၵဝ်ႇ။ တႃႇတေတေႃႇတိုၵ်းဢတ်ႉတၼႆႉ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းမႃးလွင်ႈၸႂ်ၼႆၵေႃႈ ၶိုဝ်းႁဝ်းႁၼ်တၼ်းၸွမ်းလွင်ႈၸႂ်ဢႃႈ။ ပုင်ႇၸၢမ်ႇၶွင်ၸႂ်ၼႆႉ မၼ်းတိုၼ်းပိဝ်ဢႃႈ၊ ၶိုဝ်းမၼ်းယူႇၼိမ်သဝ်းလႄႈ မၼ်းဢမ်ႇပေႃးယူႇ။ ၵူၺ်းၵႃႈ မၼ်းပိဝ်ၸိူင်ႉႁိုဝ်ၼႆၵေႃႈ ၶိုဝ်းႁဝ်းႁၼ်တၼ်းၸွမ်းဢႃႈ ၸႂ်တီႈမၼ်းပိဝ်ၼၼ်ႉ မၼ်းဝူၼ်ႉတၢင်းလင်ႁႃႉ တၢင်းၼႃႈႁႃႉ ဝူၼ်ႉသင်ႁႃႉ ၸိူင်ႉၼႆၵေႃႈ ၶိုဝ်းႁဝ်းႁၼ်တၼ်းၸွမ်းမၼ်း။ တၢင်းလင်မၼ်းႁူႉဝႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ၊ တၢင်းၼႃႈၼၼ်ႉ ယင်းဢမ်ႇပႆႇထိုင်တိူဝ်ႉ။ ဢၼ်ဝူၼ်ႉၵေႃႈ သမ်ႉဝွတ်ႈၵႂႃႇၼင်ႇၵဝ်ႇ။ ၼႆႉ ထုင်းၸၢမ်ႇထမ်ႇမတႃႇၶွင်ၸႂ်ၼၼ်ႉ ဢေႃႈ မၼ်းပဵၼ်ၼႆၼေႃႈ ၸႂ်ၼႆႉ ယွၼ်ႉပိူဝ်ႈသင်လႄႈပဵၼ်ၼႆ၊ မိူဝ်ႈလႂ်ပေႃးမၼ်းမီးၶေႃႈထၢမ်မႃး ပဵၼ်ၸိူင်ႉၼၼ်လႄႈ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ ႁဝ်းသမ်ႉထၢင်ႇဝႃႈ ၸႂ်ၼႆႉပဵၼ်ၶွင်ႁဝ်း။ ပေႃးပွင်ႇၸႅင်ႈလႅင်းၸႂ်ၼႆႉ ၸႂ်ၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉၼႃႇ။ ဢၼ်ႁဝ်းဢမ်ႇၶႂ်ႈၸုၼ်ႉၼႆႉ ႁဝ်းထၢင်ႇဝႃႈ ႁဝ်းဢုပ်ႉပိူင်ႇလႆႈ၊ ႁဝ်းထၢင်ႇဝႃႈ ပဵၼ်တူဝ်ႁဝ်းၸႂ်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁူႉဝႃႈ မၼ်းဢမ်ႇဢုပ်ႉပိူင်ႇလႆႈ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ ပွႆႇမၼ်းၼႃႇ၊ ၸုၼ်ႉၵေႃႈၸုၼ်ႉၼႃႇ။ ႁဝ်းယင်းဢမ်ႇၸၢင်ႈၵႂႃႇသင်ႇၵႂႃႇၸီႉမၼ်းလႆႈဢၼ် ဝႃႈၸိူဝ်းၵေႃႈ မၼ်းဢမ်ႇထွင်ႇၵေႃႈပွႆႇ၊ မိူၼ်ႁဝ်းမီးလုၵ်ႈမီးလၢၼ် ဝႃႈယၢပ်ႇလိူဝ်ၵမ်းၼၼ်ႉ ဝႃႈၸိူဝ်းၵေႃႈလၢႆး သွၼ်ၸိူဝ်းၵေႃႈလၢႆး ၵေႃႈပွႆႇပႅတ်ႈလႄႈ။ ၶႂ်ႈႁဵတ်းသင်ၵေႃႈ ပွႆႇမၼ်းၼႃႇ တိူင်းမၼ်းၼႃႇ။ ႁႂ်ႈႁဝ်းႁတ်းၸုၼ်ႉၸိူင်ႉၼၼ်ၵႃႈႁဝ်းဝႃႈ။ ၵေႃႈလႆႈသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ သုၶ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ သုၶလူႇလူႇ တုၵ်ႉၶလူႇလူႇ။ ထမ်ႇမတႃႇၶွင်လူင်လေႃးၵၼၼ်ႉ ယုမ်ႇဝႃႈမၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်းၼၼ်ႉၼႃႇ။ တုၵ်ႉၶတႄႉ မၼ်းႁူႉဝႃႈမၼ်းၵူဝ်၊ ဢပဵၵ်ႉၶႃႇၼႆႉ ႁူႉဝႃႈမၼ်းၶၢၼ်ႉၼႃႇ။ ဢၼ်ၼၼ်ႉ ထမ်ႇမတႃႇၶွင်လူင်လေႃးၵၼၼ်ႉၼႆႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ယႃႇပေၵူဝ်ၼႆ၊ သုၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ။ ဢၼ်ၼႆႉ ႁဝ်းၵႆႉလႆႈထွမ်ႇလႆႈယိၼ်းယူႇ ၸမ်ၸမ်သေႇသေႇ ၸင်ႇဝႃႈ ဢၼ်မၼ်းထူပ်းလႆႈယၢပ်ႇၼႃႇၼၼ်ႉ ၼိုင်ႈ တႃႇတေမီးဝႆႉၵေႃႈ ထမ်ႇမမိတ်ႉသူၺ်ႇလီဝႃႈ။ ဢၼ်ႁဝ်းဢွၼ်ၵၼ် မွၵ်ႇၵၼ် ၵၢဝ်ႇၵၼ် ဝၢၼ်ႈၼႆႉဝၢၼ်ႈၼႃႈ ဢိူင်ႇၼႆႉဢိူင်ႇၼႃႈ ဢွၼ်ၵၼ်မႃးႁဵတ်းၵၢၼ်တြႃး ဝိပသ်သၼႃႇ ၸၵ်းၸူၼ်းၸုင်ၸၼ်ၵၼ်မႃးၼႆႉ ဢၼ်ၼႆႉပဵၼ်ႁွင်ႉဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇလီဝႃႈ။ ၸူၼ်းၵၼ်ၵႂႃႇလႄႇၵႂႃႇၵိၼ်ၵႂႃႇမဝ်းၵႂႃႇသင်တႄႉ ၼၼ်ႉပိူၼ်ႈႁွင်ႉဝႃႈပဵၼ်ဢူၺ်းၵေႃႉလီဝႃႈၼၼ်။ ဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီၼၼ်ႉ ဢွၼ်ၵၼ်ႁဵတ်းတၢင်းလီဝႃႈ ၸင်ႇလႆႈႁွင်ႉဝႃႈ ဢူၺ်းၵေႃႉထမ်ႇမမိတ်ႉသူၺ်ႇလီဝႃႈ။ မၢင်ပွၵ်ႈဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းၼၼ်ႉၼႃႇ။ ၵူၺ်းၵႃႈ ၼိုင်ႈ တႃႇတေလႆႈထူပ်းၺႃး ဢူၺ်းၵေႃႉထမ်ႇမမိတ်ႉသူၺ်ႇလီ ဢၼ်ဝႃႈၼၼ်ႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ သွင်မႃး ထူပ်းၺႃး ဢူၺ်းၵေႃႉထမ်ႇမမိတ်ႉသူၺ်ႇလီယဝ်ႉၼႆ သမ်ႉတေလႆႈၵႆႉထွမ်ႇၵႆႉၾင်း တြႃးသဵတ်ႈၸႃႇ တြႃးတီႈမၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ တီႈမၼ်းၵိူတ်ႇၶိုၼ်ႈတီႈၼႂ်းမၢၵ်ႇလမ်းႁူဝ်ၸႂ် တီႈဢၼ်ႁဝ်းၼင်ႈႁဝ်းႁႃႁဝ်းႁၼ်ယူႇ ၵူႈဝၼ်းၵူႈဝၼ်းၼႆႉ ၵႆႉလႆႈထွမ်ႇယူႇ သဵတ်ႈၸႃႇဢၼ်မၢၼ်ႇမႅၼ်ႈ မၼ်းသူႇလႆႈထွမ်ႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ မၼ်းယၢမ်ႈထွမ်ႇ ဢၼ်ဢဝ်ဢူၵ်းဢဝ်ၸႂ် ယၢမ်ႈထွမ်ႇဢၼ်သိူဝ်းဢူၵ်းသိူဝ်းၸႂ်ၼႃႇ။ ပေႃးမႃးထွမ်ႇလွင်ႈသဵတ်ႈၸႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆႉ မၼ်းပေႃးၶႂ်ႈၶဝ်ႈႁူၼႃႇ။ ၶဝ်ႈၸႂ်လူႇလူႇ ဢမ်ႇၶဝ်ႈၸႂ်လူႇလူႇ မၼ်းပႃးၸႂ်တႄႉတႄႉ ၼႆႉၵေႃႈပဵၼ်ဢၼ်ယၢပ်ႇတႄႉတႄႉဝႃႈ တႃႇတေလႆႈမႃးထွမ်ႇတြႃးသဵတ်ႈၸႃႇၼၼ်ႉ။ ၵေႃႈၼႆ သွင်မႃးၼႆႉ သမ်ႉတေလႆႈၵႆႉထွမ်ႇဢဝ်ၵူႈ တေလႆႈၵႆႉထွမ်ႇဢဝ်တိၵ်းတိၵ်းဝႃႈ ဢမ်ႇၸႂ်ႈႁိုင်ႁိုင်မႃးထွမ်ႇၼိုင်ႈပွၵ်ႈ ႁိုင်မႃးထွမ်ႇၼိုင်ႈပွၵ်ႈ မၼ်းမေႃလိုမ်းၼၼ်ႉၼႃႇ။ သမ်ႉတေလႆႈၵႆႉလႆႈထွမ်ႇ ၸင်ႇဝႃႈ ပိူၼ်ႈႁဵတ်းၵၢၼ်တြႃးၼႆႉၼႃႇ ပိူၼ်ႈပိုတ်ႇပၢင်တြႃးၼႆႉၼႃႇ လႆႈထွမ်ႇ ဝၼ်းလႂ်သီႇပွၵ်ႈၼၼ်ႉၼႃႇ ၼႂ်း 11 ဝၼ်းၼႆႉ ၸင်ႇဝႃႈတေလႆႈၵႆႉထွမ်ႇ။ ပေႃးမၼ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ၵႂႃႇၶေႃႈၼိုင်ႈ ၼႆႉၵေႃႈပဵၼ်ၽွၼ်းလီယဝ်ႉ။ ၵေႃႈၼႆ ပေႃးၵႆႉလႆႈထွမ်ႇမူတ်းတိၵ်းတိၵ်းၼႆသေတႃႉၼႆၵေႃႈ သမ်ႉတေလႆႈဢဝ်ၶဝ်ႈဢူၵ်းၶဝ်ႈၸႂ်ဝႃႈ။ ပေႃးထွမ်ႇမူတ်း ပေႃးဢမ်ႇၶဝ်ႈဢူၵ်းၶဝ်ႈၸႂ်ၼႆၵေႃႈ ပေႃးယဝ်ႉထွမ်ႇတၢင်းႁူ လႅၼ်ႈဢွၵ်ႇတၢင်းတႃၼၼ်ႉၼႃႇ၊ ထွမ်ႇတၢင်းႁူ သၢႆႉဢွၵ်ႇတၢင်းႁူၶႂႃၼၼ်ႉၼႃႇ။ ပေႃးထွမ်ႇၵႂႃႇထွမ်ႇမႃး သမ်ႉဢွၵ်ႇတၢင်းတႃၼၼ်ႉၼႃႇ၊ ဢွၵ်ႇတၢင်းတႃ ပွင်ႇဝႃႈငဝ်လပ်းၼၼ်ႉၼႃႇ ၶႂ်ႈၼွၼ်းၼၼ်ႉ။ ၼၼ်ႉၵေႃႈ ပိူဝ်ႈသင် ၵေႃႈပိူဝ်ႈဢမ်ႇပႃးၸႂ်ၼႃႇ ၶဝ်ႈၸႂ်ၼႃႇ မီးယေႃးၼိသေႃးမၼသိၵႃႇရ။ ၵေႃႈၼႆ ထွမ်ႇမိူဝ်ႈၶဝ်ႈၸႂ်ယဝ်ႉၼႆ သမ်ႉတေလႆႈ ထွမ်ႇယဝ်ႉၵေႃႈ တေလႆႈတွင်းဝူၼ်ႉ ယဝ်ႉၵေႃႈ တေလႆႈၵမ်ၸွမ်းၼၼ်ႉၼႃႇ။ ပေႃးႁဝ်းထွမ်ႇယဝ်ႉၼႆၵေႃႈ ႁဝ်းၵေႃႈလႆႈပႃးဢူၵ်းပႃးၸႂ် ယဝ်ႉၵေႃႈ မီးၸႂ်ယုမ်ႇယမ် လႆႈႁဵတ်းၵၢၼ်မၼ်းၵႂႃႇ။ ဢၼ်ၼႆႉ မၼ်းထူပ်းလႆႈယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ဢၼ်ယၢပ်ႇ ဢၼ်တီႈဝႃႈမႃးၼႆႉၼႆႉ ႁဝ်းလႆႈထူပ်းႁူဝ် ၵူၺ်းၵႃႈ ႁဝ်းတေဢဝ်ၶဝ်ႈၸႂ် ဢမ်ႇၶဝ်ႈၸႂ်ႁႃႉ၊ ႁဝ်းတေဢဝ်ပႃးၸႂ် ဢမ်ႇပႃးၸႂ်ႁႃႉ၊ ႁဝ်းတေဢဝ်ၶတ်းၸႂ် ဢမ်ႇၶတ်းၸႂ်ႁႃႉ ၼႆႉ မၼ်းမီးတီႈႁဝ်း။ ဢူၺ်းၵေႃႉထမ်ႇမမိတ်ႉသူၺ်ႇၵေႃႈမီးဢႃႉ၊ တြႃးသဵတ်ႈၸႃႇၼႆႉၵေႃႈ ႁဝ်းၵေႃႈလႆႈထွမ်ႇဢႃႉ။ မၼ်းၸႂ်ႈႁိုင်လႆႈထွမ်ႇဢႃႉ၊ ဝၼ်းၼိုင်ႈလႆႈထွမ်ႇပဵၼ်သီႇပွၵ်ႈၼၼ်ႉၼႃႇ ၼႂ်းတြႃးသဵတ်ႈၸႃႇ။ ၵူၺ်းၵႃႈ တေဢဝ်ၶဝ်ႈၸႂ် ဢမ်ႇဢဝ်ၶဝ်ႈၸႂ် ဢၼ်ၼၼ်ႉသမ်ႉ မီးတီႈႁဝ်းတင်းၵမ်းၼၼ်ႉတႄႉၵေႃႈ ၵွပ်ႈပိူဝ်ႈဝႃႈ မၼ်းသူင်မိူၵ်ႈ လွင်ႈဢၼ်ပျေႃႇဢၼ်မူၼ်ႈသိူဝ်း လွင်ႈဢၼ်သိူဝ်းသႃႇၸႂ် လွင်ႈဢၼ်တီႈမၼ်းပျေႃႇဢူၵ်းပျေႃႇၸႂ်ၵူၺ်းလႄႈ တႃႇမၼ်းတေလႆႈမႃးထွမ်ႇတူဝ်ၸဝ်ႈၵဝ်ႇၵေႃႈ သမ်ႉတုၵ်ႉၶ သမ်ႉၸဵပ်းထႅင်ႈ သမ်ႉတေလႆႈမႃးထွမ်ႇတြႃး တီႈဢၼ်ၸဵပ်းထႅင်ႈၼႆၼႆႉ ပေႃးဢမ်ႇဢဝ်ႁူ လီတႃလီထွမ်ႇၼႆၵေႃႈ ၶႂ်ႈယိူၼ်ႉယၢပ်ႇဢေႃႈ။ ၶႂ်ႈၶဝ်ႈယၢပ်ႇဝႆႉယူႇ။ ပေႃးဢဝ်ႁူလီတႃလီထွမ်ႇၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ဢၼ်တႄႉၼၼ်ႉလႄႈ ပေႃးႁဝ်းယွမ်းႁပ်ႉဢဝ်ၵေႃႈ မၼ်းၵေႃႈၵႂႃႇႁင်းမၼ်းၵမ်းလဵဝ်။ ပေႃးဢမ်ႇယွမ်းႁပ်ႉၼႆၵေႃႈ မၼ်းတိုၵ်ႉၶမ်ဝႆႉယူႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁၼ်ယူႇ ႁူႉယူႇ ယွမ်းႁပ်ႉၼၼ်ႉၼႃႇ။ ပေႃးဢမ်ႇယွမ်းႁပ်ႉၵေႃႈ ႁၼ်ယူႇ ႁူႉယူႇ တူၺ်းယူႇၸိူင်ႉၼၼ်ၵေႃႈ တုၵ်ႉၶယူႇၸိူင်ႉၼၼ် ၸဵပ်းယူႇၸိူင်ႉၼၼ် ၵွပ်ႈပိူဝ်ႈမၼ်းထိုင်တီႈယွမ်းႁပ်ႉလႆႈလႄႈ မၢႆဢဝ်ဢႃႈ ၵူၺ်းၵႃႈ ဢမ်ႇပႆႇႁပ်ႉတိူဝ်ႉ။ ဢၼ်ၼႆႉပွင်ႇဝႃႈ ႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ်။ ပေႃးၶႂ်ႈမၼ်းသုတ်းၼႆၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း လုၵ်ႉတီႈလႂ်မႃးၼႆၵေႃႈ ဝၢင်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵွပ်ႈပိူဝ်ႈၼၼ်ၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်ႁဵတ်းၼၼ်ႉၼႃႇ တြႃး။ ဢၼ်ပွင်ႇၵေႃႈပွင်ႇၵေႃႈ ဢၼ်ပွင်ႇၵေႃႈယင်းတိုၵ်ႉမီးၼႃႇ။ ပေႃးၵူၼ်းၼႆႉမၼ်းမိူၼ်ၵၼ်ၼႃႇ မၢင်ၵေႃႉလႆႈထွမ်ႇ ဢိတ်းဢိတ်းၵူၺ်းၼႆၵေႃႈ ပေႃးပဵၼ်တြႃးၵႂႃႇ၊ မၢင်ၵေႃႉတေလႆႈထွမ်ႇတႄႉတႄႉ ထွမ်ႇမိူဝ်ႈပွင်ႇၸႅင်ႈလႅင်းၸႂ် တေႃႇထိုင်သုတ်းၵွၼ်ႇ ၸင်ႇတေလႆႈတြႃးၼႆ။ မၢင်ၵေႃႉၼႆႉ သမ်ႉတေလႆႈထွမ်ႇ တေႃႇထိုင်ပေႃးသုတ်းယဝ်ႉ ဢမ်ႇၵႃးၼႆ သမ်ႉတေလႆႈၵျၢင်ႉတိုဝ်းၵမ်ၸွမ်းၼႆ ၸင်ႇတေလႆႈတြႃး။ မၢင်ၵေႃႉ ၵျၢင်ႉတိုဝ်းၵမ်ၸွမ်းၼႆ တေလႆႈၵျၢင်ႉတႄႉတႄႉၵွၼ်ႇ ၸင်ႇတေလႆႈဝႃႈ။ ၼႆႉ ပုၵ်ႉၵူဝ်ႇၼႆႉၵေႃႈ မၼ်းမိူၼ်ၵၼ်ၼႃႇ။ ၵူၺ်းၵႃႈ ႁိုဝ် ဢၼ်လမ်ႇလွင်ႈမၼ်းတႄႉၵေႃႈ ႁဝ်းယုမ်ႇယမ် မဵဝ်းႁဵတ်းၵၢၼ်သင်ၵေႃႈယဝ်ႉ မိူဝ်ႈလူင်ငဝ်ႈပိုင်းမၼ်းၼႆႉ မၼ်းတေယၢပ်ႇ မၼ်းတေတုၵ်ႉၶ မၼ်းတေမီးဢၼ်လွင်ႈတၢင်းၵိၼ်ဢူၵ်းၵိၼ်ၸႂ် ယၢပ်ႇၽိုတ်ႇၶၢၼ်ၸႂ်ယူႇ။ ပေႃးဝၢႆးသေယၢပ်ႇယဝ်ႉၼႆၵေႃႈ ဝၢႆးမႃးမၼ်းတေသႃႇ။ ပေႃးယိူၼ်ႉယၢပ်ႇလႆႈၼႆၵေႃႈ ပေႃးဝၢႆးမႃးၼႆႉ တေၵတ်းယဵၼ်။ ပေႃးႁႃဝႆႉမိူဝ်ႈၼုမ်ႇ ထဝ်ႈမႃးၼႆႉ တုၵ်ႉၶၼၼ်ႉၼႃႇ ပိူၼ်ႈဝႃႈ။ ႁဵတ်းသင်ၵေႃႈ လူဝ်ႇႁဵတ်းဝႆႉမိူဝ်ႈတိုၵ်ႉၼုမ်ႇတိုၵ်ႉၵမ်။ ပေႃးႁဝ်းထဝ်ႈႁဝ်းၵႄႇမႃးယဝ်ႉၵေႃႈ ႁဝ်းဢမ်ႇတုၵ်ႉၶ ပွင်ႇဝႃႈၼၼ်။ ၵေႃႈၼႆ ပေႃးတေဝႃႈၸိူင်ႉၼၼ်ၼႆၸိုင် ႁဝ်းဝႃႈႁဝ်းၼႅတ်ႈႁဵတ်းဝႆႉဝႆးဝႆးၼၼ်ႉၼႃႇ မိူဝ်ႈႁဝ်းတိုၵ်ႉမီးဝႃႇမီးႁႅင်း ၼၼ်ႉၵေႃႈ ဢၼ်ႁဝ်းဢမ်ႇမီးဝႃႇမီးႁႅင်းၵေႃႈ မၼ်းပဵၼ်ၶၢဝ်းယၢမ်းပုၼ်ႈတႃႇႁဝ်းတေႁဵတ်းသုၼ်ႇတူဝ်ယဝ်ႉ။ ၵူၼ်းႁဝ်းၼႆႉ မၼ်းမီးဢႃႇယုသၢမ်ဢၼ်ၼႃႇ ၼႂ်းႁူဝ်ပိုင်းမၼ်း ၼႂ်းၵၢင် ၼႂ်းပၢႆ။ ၼႂ်းႁူဝ်ပိုင်းမၼ်း ပထမဢႃႇယုၼၼ်ႉၼႆၵေႃႈ ဢဝ်တင်ႈတႄႇႁဝ်းႁူဝ်ၵႂၢမ်း တေႃႇထိုင် 25 ၼႆႉ ႁွင်ႉဝႃႈပဵၼ်ပထမဢႃႇယု။ တေႁဵၼ်းသင် တေႁူႉသင်ၼႆၵေႃႈ မၼ်းႁဵၼ်းလႆႈဝႆးၼႃႇဝႃႈ မိူဝ်ႈၶၢဝ်းယၢမ်းၼၼ်ႉ။ တုတိယဢႃႇယုမႃးၼႆႉ ဢဝ် 26 တေႃႇထိုင် 50 ၼႆႉ တူဝ်ၸဝ်ႈၵဝ်ႇ တေလႆႈႁၢမ်ႈႁဵတ်းမႃးၼၼ်ႉ သမ်ႉၶိုၼ်းတေလႆႈသိုပ်ႇသွၼ်ၵႂႃႇ။ ၼၼ်ႉသင်ဝႃႈ ႁဵတ်းၵၢၼ်တြႃးၼႆၵေႃႈ ယင်းၵေႃႈတေၶႅၼ်းယူႇဢႃႈ ၵေႃႈတေလႆႈဝႆးယူႇဢႃႈ။ ၵမ်းၼႆႉ တတိယဢႃႇယုမႃးၼႆႉ ဢဝ်တင်ႈတႄႇ 51 တေႃႇထိုင် 75 ၼႆႉ ဢမ်ႇလူဝ်ႇႁဵတ်းသင်ဢဝ်ဢႃႈ၊ လူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းဝႃႈ။ ပေႃးဢမ်ႇပႆႇလႆႈသင်တိူဝ်ႉ ဢမ်ႇပႆႇႁူႉ ဢမ်ႇပႆႇပွင်ႇၸႅင်ႈလႅင်းၸႂ်တြႃးတိူဝ်ႉၼႆၵေႃႈ ဢၼ်လႂ်မၼ်းပဵၼ်ၵၢၼ်လီ ဢၼ်လႂ်မၼ်းပဵၼ်ၵၢၼ်ထိုင်ၸိၵ်းထိုင်ၸွမ် ဢၼ်လႂ်မၼ်းတေႁွတ်ႈထိုင်ၼိပ်ႉပၢၼ်ႇ ဢၼ်လႂ်မၼ်းတေပိၵ်ႉဢပႄႇသီႇၽုမ်ႇမိလႆႈ ဢၼ်ဝႃႈၼၼ်ႉ လူဝ်ႇၶတ်းၸႂ်ဢဝ်ဢႃႈ။ မိူဝ်ႈၶၢဝ်းယၢမ်း ဢသၢၵ်ႈ 51 တေႃႇထိုင် 75 ၼႆႉ မၼ်းမီးၶိင်ႇၶၢဝ်းယၢမ်းဢဝ်ဢႃႈ။ ယႃႇပေၵုမ်ႇၵႃႈဝူၼ်ႉ လွင်ႈဢၼ်တီႈမၼ်းယဝ်ႉဢမ်ႇသုတ်းဢမ်ႇသဵင်ႈ၊ ယႃႇပေၵုမ်ႇၵႃႈၵႂႃႇမႆႈၸႂ် လွင်ႈဢၼ်မၼ်းယဝ်ႉဢမ်ႇသုတ်းဢမ်ႇသဵင်ႈဝႃႈ။ လူဝ်ႇၶတ်းၸႂ် ႁတ်းၸုၼ်ႉ ႁတ်းပွႆႇ ႁတ်းၽႃႈ ႁတ်းဝၢင်း ၼႂ်းရုပ်ႈၼၢမ်ႇၶၼ်ႇထႃႇ တီႈၵွင်ၼၵ်းလူင် ႁိူၼ်းတီႈမၼ်းယူႇမႃး ၶၢဝ်းယၢမ်းႁိုင်ယဝ်ႉၼႆၵေႃႈ ႁဝ်းလူဝ်ႇ ႁဝ်းဢမ်ႇၸုၼ်ႉၵေႃႈ ၵႃႈမၼ်းတေလူႉ တေၵွႆ တေပင်းဝႆႉၼင်ႇၵဝ်ႇ။ တႃႇႁဝ်းႁတ်းၸုၼ်ႉဝႆႉဢွၼ်တၢင်းၼႆတႄႉၵေႃႈ မိူဝ်ႈမၼ်းပဵၼ်မႃးၼႆၵေႃႈ ႁဝ်းၵေႃႈတေမေႃဝႆႉဝၢင်းၸႂ်၊ ႁဝ်းတေဢမ်ႇမီးလွင်ႈတၢင်းၸႂ်လဵၵ်ႉ ဢမ်ႇမီးလွင်ႈတၢင်းၶီၸႂ်မွင်ၸႂ်၊ တၢင်းၵႂႃႇႁဝ်းၼၼ်ႉၵေႃႈ မၼ်းတေၵႂႃႇတၢင်းလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းတေလႆႈမႃးၽိုၵ်းႁဵၼ်းႁူႉ လွင်ႈသဵတ်ႈၸႃႇတြႃး တီႈမၼ်းၵိူတ်ႇၶိုၼ်ႈ တီႈမၼ်းပဵၼ်ယူႇ ဢမ်ႇမီးၽႂ်လွတ်ႈ၊ မၼ်းတိုၼ်းတေလႆႈထူပ်းၵၼ်ၵူႈၵေႃႉ။ ပေႃးႁဝ်းဢမ်ႇၽိုၵ်းႁပ်ႉ ဢမ်ႇၽိုၵ်းယွမ်းႁပ်ႉဝႆႉၼႆၸိုင် ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ၸဝ်ႈမၼ်းမႃးၼႆႉ ႁဝ်းဢမ်ႇၶၢမ်ႇလႆႈ၊ ႁဝ်းတေမီးသဵင်ႁွင်ႉသဵင်ႁႆႈ သဵင်ဢူၼ်သဵင်မေႃး သဵင်ဢၼ်ၸၢင်ႈမႃးယႃႉမႃးၵဝ်းႁဝ်းၼႆႉ မၼ်းတေမီးယူႇလၢႆသၢမ်သႅၼ်ပိူင်ဢႃႈ။ ပေႃးႁဝ်းဢမ်ႇႁပ်ႉလႆႈမႃးၼႆ ၸႂ်ႁဝ်းၼႆႉ တေပဵၼ်ဢၵုသူဝ်ႇ ပဵၼ်ၸႂ်တေႃးသ ၸႂ်ဢမ်ႇလီ၊ ဢမ်ႇမိူၼ်ဢူၵ်းမိူၼ်ၸႂ်၊ လုၵ်ႈၵေႃႈဢမ်ႇမိူၼ်ၸႂ်၊ လၢၼ်ၵေႃႈဢမ်ႇမိူၼ်ၸႂ်၊ ပီႈၼွင်ႉၵေႃႈဢမ်ႇမိူၼ်ၸႂ်၊ ၽူဝ်မေးၵေႃႈဢမ်ႇမိူၼ်ၸႂ်၊ ပဵၼ်ဢၼ်ၸႂ်လမ်ၸႂ်ၵမ်ႇ ဢမ်ႇမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈ ဢမ်ႇပႆႇ ပေႃးဢမ်ႇယၢမ်ႈၽိုၵ်းဝႆႉ ဢၼတ်ႉတၼႆႉၼႆႉ ဢဝ်ပဵၼ်ၶွင်ၵဝ်တိၵ်းတိၵ်းၼႃႇ။ ဢၼ်ၼႆႉ ဝူၼ်ႉတူၺ်းလီလီ။ လုၵ်ႈၵဝ် လၢၼ်ၵဝ် ၽူဝ်ၵဝ် မေးၵဝ် ႁူၼ်းႁိူၼ်းၵဝ် ဢုတ်ႉၸႃႇၶူဝ်းၶွင် ငိုၼ်းၶမ်း ႁႆႈၼႃးသူၼ်ၵဝ် ၵွပ်ႈပိူဝ်ႈမၼ်းဢမ်ႇၶႂ်ႈတၢႆၼႆ မီးသင်ၵေႃႈၶၢႆလႄႈ မႃးယႃၵဝ်လႄႈ ၵဝ်လိူဝ်ၸႂ်ၼႃႇ ၵဝ်ဢမ်ႇပႆႇၶႂ်ႈတၢႆတိူဝ်ႉ ၵဝ်လိူဝ်ဢူၵ်းလိူဝ်ၸႂ်ၼႃႇဝႃႈ။ မႃးၸွႆႈၵဝ်ၽွင်ႈလူးၼႆ။ မႃးၸွႆႈတူၺ်းၵဝ်ၽွင်ႈ မႃးၸွႆႈဢုမ်ႈၵဝ်ၽွင်ႈ မႃးၸွႆႈႁွပ်ႇၵဝ်ၽွင်ႈ မႃးၸွႆႈၵဝ်ဢဝ်လုၵ်ႈၽွင်ႈ ၵဝ်ၶႂ်ႈယဵဝ်ႈ ၵဝ်ၶႂ်ႈထၢႆႇ ၵဝ်ၶႂ်ႈၵိၼ်။ ပေႃးဢမ်ႇမေႃဢဝ်ပဵၼ်တြႃးၼႆၵေႃႈ ၵုမ်ႇၵၼ်ၼႄးပိူၼ်ႈတိၵ်းတိၵ်းဢႃႈ။ ၶႂ်ႈပိူၼ်ႈၸွႆႈႁဝ်းၼၼ်ႉ ၶႂ်ႈပိူၼ်ႈမိူၼ်ၸႂ်ႁဝ်းၼၼ်ႉ ပေႃးဝၼ်းသွင်ဝၼ်း ဝူင်ႈသွင်ဝူင်ႈ ၼမ်ၼမ်ၵေႃႈ လိူၼ်သွင်လိူၼ်ၼႆႉၵေႃႈ ပိူၼ်ႈတေႁဵတ်းလႆႈယူႇ။ ပေႃးဢၢၼ်ႇႁူဝ်ပီမႃးၼႆၵေႃႈ ၶႂ်ႈလိူဝ်ၸႂ်ယူႇ။ ၵေႃႉလႂ်ၵေႃႉၼၼ်ႉၵေႃႈ သမ်ႉလူဝ်ႇႁဵတ်းလူဝ်ႇႁႃ။ တွၼ်ႈၼၼ်ႉ ပိူၼ်ႈမီးငိုၼ်းမီးၶမ်းၵေႃႈ ပိူၼ်ႈယင်းတေဢမ်ႇပဵၼ်လႆႈ။ လိူဝ်သေပိူၼ်ႈလူဝ်ႇဢဝ်လုၵ်ႈၸၢင်ႈမႃးၸွႆႈတူၺ်းႁဝ်းၸိူင်ႉၼၼ်ၵူၺ်း။ ဢၼ်တူဝ်ပိူၼ်ႈတေမႃးလုမ်းလႃးတႄႉတႄႉၼႆႉ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၽိုၵ်းဝႆႉ ၵုမ်ႇၵႃႈပဵၼ်ဢတ်ႉတလူင်တိၵ်းတိၵ်း။ ၵုမ်ႇၵႃႈဝႃႈပဵၼ်လုၵ်ႈၵဝ် မေးၵဝ် ႁိူၼ်းၵဝ် ဢုတ်ႉၸႃႇ ၶူဝ်းၶွင် ငိုၼ်းၶမ်း ရတၼႃႇ ဢၼ်လႂ်ၵေႃႈပဵၼ်ၶွင်ၵဝ်သဵင်ႈသဵင်ႈ တေႃႇထိုင်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် မေႃဝႆႉဝၢင်းၸႂ်ၼၼ်ႉၼႃႇ ဢဝ်ပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ တုၵ်ႉၶဢၼ်ဝႃႈၼၼ်ႉ မၼ်းတိုၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ဢၵုသူဝ်ႇ လၢႆသၢမ်သႅၼ်ပိူင် ၽုတ်းဢွၵ်ႇ ၽုတ်းဢွၵ်ႇ ပေႃးတၢႆၵႂႃႇယဝ်ႉၼႆၵေႃႈ ၵွႆဢႃႈ။ ပေႃးဢမ်ႇမေႃဝႆႉဝၢင်းၸႂ် ပေႃးဢမ်ႇၽိုၵ်းဝႆႉ ပေႃးဢမ်ႇၶၢမ်ႇ ဢမ်ႇမီးပိုၼ်ႉၶၢမ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၽိုၵ်းဝႆႉၼႆႉ ဢၼ်ဝႃႈသုမ်းၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈမၼ်းႁဵၼ်းႁူႉဝႆႉယဝ်ႉၼႃႇ ဢၼ်တြႃးလႆႈဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးမၼ်းၶႂ်ႈလႆႈတႄႉ မၼ်းဢမ်ႇတၼ်းႁူႉတူဝ်ၵမ်းလဵဝ်ဝႆႉ တြႃးၼၼ်ႉ။ ၵူၺ်းၵႃႈ ၵႃႈၸူဝ်ႈမိူဝ်ႈမၼ်းပႆႇလႆႈၼၼ်ႉ တီႈၵေႇသုတ်းမၼ်းၼႆႉၵေႃႈ ႁဝ်းၵေႃႈလႆႈမႃးၽိုၵ်း ယိူၼ်ႉတူၺ်းလွင်ႈတၢင်းတုၵ်ႉၶ ယိူၼ်ႉတူၺ်းလွင်ႈတၢင်းဢၼ်ယၢပ်ႇ ယိူၼ်ႉတူၺ်းလွင်ႈတၢင်းဢၼ်ၸဵပ်းၼၼ်ႉ ၶႂ်ႈႁႆႈၶႂ်ႈႁွင်ႉၼႆၵေႃႈ တေလႆႈယိူၼ်ႉဢဝ်၊ ၶႂ်ႈၵိင်ႈၶႂ်ႈၵိူၵ်ႇၼႆၵေႃႈ ၵႃႈတေလႆႈယိူၼ်ႉဢဝ်။ ပေႃးႁဵတ်းမိူၼ်ပိူၼ်ႈ သမ်ႉလီဢၢႆၼင်ႇၵဝ်ႇ။ ပေႃးပဵၼ်ၼၼ်မႃးၼႆၵေႃႈ ပွၵ်ႈဝႃႈ မႃးၶတ်းတူဝ်ၶတ်းၸႂ် ၼင်ႇႁိုဝ်လႄႈ တူဝ်ႁဝ်းၸႂ်ႁဝ်း မၼ်းတေဢမ်ႇဝၢင်ႇဝိူဝ်ႈ မၼ်းတေဢမ်ႇၸွမ်းဢူၵ်းၸွမ်းၸႂ်ထႅင်ႈၼၼ်ႉၼႆၵေႃႈ ႁဝ်းလႆႈမႃးၽိုၵ်းၶတ်းဢူၵ်းၶတ်းၸႂ် ၶတ်းတူဝ်ၶတ်းၸႂ် ၼင်ႇႁိုဝ်လႄႈ တူဝ်လႄႈၸႂ်ၼၼ်ႉ ပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်မၼ်းပေႃးတေၵႂႃႇလွတ်ႈလွတ်ႈလႅဝ်းလႅဝ်း ၼင်ႇႁိုဝ်လႄႈမၼ်းပေႃးတေထၢင်ႇႁၢင်ႈ ဢမ်ႇမီးလွင်ႈတၢင်းၼွင်ႇတႃႉ ဢမ်ႇမီးလွင်ႈတၢင်းၸႂ်တိတ်းၸပ်းပႅၼ်းၼၼ်ႉ ၼႆႉ ၸင်ႇဝႃႈႁဝ်းလႆႈမႃးၽိုၵ်း ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ဢၼ်တႄႉ တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ တီႈဢၼ်ႁဝ်းယိပ်းယပ်းၵပ်းမႃး ၼႂ်းပီယၢဝ်းၶၢဝ်းႁိုင် ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ထိုင်တီႈၵမ်းလိုၼ်းသုတ်းမႃးၵေႃႈ သမ်ႉတေလႆႈၽႃႈၽၢတ်ႇၵၼ်။ ဢမ်ႇၶႂ်ႈၽၢတ်ႇၵေႃႈ တေလႆႈၽၢတ်ႇ၊ ဢမ်ႇၶႂ်ႈၸုၼ်ႉၵေႃႈ ၵႃႈတေလႆႈၸုၼ်ႉ၊ ႁၵ်ႉတၢၼ်ႇႁိုဝ်ၼႆၵေႃႈ ၵႃႈတေလႆႈပွႆႇ။ မိူၼ်ၼင်ႇတူဝ်ႁဝ်းၼႆႉ ႁၵ်ႉၼႃႇလိူဝ်ပိူၼ်ႈၼေႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းတေမီးသင်ၼႃႇ၊ ပေႃးမိူဝ်ႈတၢႆၵႂႃႇၵေႃႈ ပိူၼ်ႈၵေႃႈလူဝ်ႇၽဝ်ဝႆႉ လူဝ်ႇၽင်ၼႆ မၼ်းၵေႃႈဢမ်ႇမီးသင်တႄႉ လိူဝ်သေတၢင်းလီလႄႈတၢင်းဢမ်ႇလီ ဢၼ်တေၵႂႃႇ တၢမ်ႇဢၼ်ႁဝ်းလႆႈႁဵတ်းဝႆႉၼၼ်ႉ လိူဝ်သေဢၼ်ၼၼ်ႉၼႆႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ၼႂ်းၶေႃႈတြႃး ၼႂ်းၵၢၼ်ဝိပသ်သၼႃႇ ၵၢၼ်ဢၼ်ႁႃႁၼ် သဵတ်ႈၸႃႇတြႃး ပေႃးႁႃယဝ်ႉၵေႃႈလူဝ်ႇႁၼ်၊ ပေႃးႁၼ်ယဝ်ႉလူဝ်ႇႁူႉ၊ ပေႃးႁူႉယဝ်ႉလူဝ်ႇလပ်းႁဵတ်ႇမၼ်း။ ၼႆႉႁဝ်းၽႃႇဝၼႃႇၵိတ်ႉၸ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸီႉႁူဝ်တေႃႇပၢႆတိၼ် ၼႆႉႁဝ်းၽႃႇဝၼႃႇၵိတ်ႉၸ။ တူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး တင်ႈတႄႇၸီႉႁူဝ်တေႃႇပၢႆတိၼ်ၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႈ ၵမ်းသၼ်ႇ ၵမ်းဝႆ ၵမ်းၶွၼ်းယူႇ ၼႆႉ ၼင်ႈလပ်းတႃၽႃႇဝၼႃႇၼႆႉ ႁႂ်ႈႁၼ်ဢၼ်ၼႆႉ ႁႂ်ႈႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ။ ဢၼ်မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းသိူဝ်းၸႂ်ဢႃႈ မၼ်းၶၢၼ်ၸႂ်ဢႃႈ ၼႆႉ မၼ်းၶၢၼ်ၸႂ်။ ဢၼ်မၼ်းၶၢၼ်ၸႂ်ၼႆႉ ပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶသဵတ်ႈၸႃႇ။ ယွၼ်ႉပိူဝ်ႈသင်လႄႈပဵၼ်တုၵ်ႉၶ မၼ်းမီးလွင်ႈသင်လႄႈသမ်ႉပဵၼ်တုၵ်ႉၶ။ ပေႃးမီးၶေႃႈထၢမ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းလူဝ်ႇ တတ်ႉသၼၵိတ်ႉၸၼၼ်ႉၼႃႇ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ၵွပ်ႈပိူဝ်ႈသင်လႄႈ လႆႈမႃးတုၵ်ႉၶ။ ၼႆႉ ၵွပ်ႈပိူဝ်ႈ ဢတ်ႉတမႃႇၼ လေႃးၽ ၵွပ်ႈပိူဝ်ႈ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆဢၼ်လီ ၵဝ်ၸိူၵ်ႈၼႃႇ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီးယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉဢမ်ႇမေႃဢိမ်ႇ။ ႁူၼၼ်ႉသမ်ႉ ၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃသမ်ႉ ၸၢင်ႈတူၺ်းဢၼ်ၽိတ်း၊ ဢူးလင်ၼၼ်ႉ ၸၢင်ႈၼူမ်ဢၼ်ၽိတ်း၊ သူပ်းၼၼ်ႉ ၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉ ၸၢင်ႈထီးတိူဝ်ႉၼုင်ႈဢၼ်ၽိတ်း၊ ၸႂ်သမ်ႉ ၸၢင်ႈၸိူၵ်ႈဢၼ်ၽိတ်း။ ႁူႉဝႃႈမၼ်းၽိတ်းယူႇၼႆၵေႃႈ ယင်းၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈထီး သမ်ႉၸိူၵ်ႈယူႇတိၵ်းတိၵ်းၼႆ။ ပေႃးတေဢဝ်ၵႂၢင်ႈၵႂၢင်ႈမၼ်း ပေႃးတေဢဝ်ၵႅပ်ႈၵႅပ်ႈမၼ်းၼႆၵေႃႈ ပိူဝ်ႈဢတ်ႉတၼႃႇ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၽိတ်းပိူၼ်ႈ ဢမ်ႇၸႂ်ႈပဵၼ်ၽိတ်းၵဝ်။ ၵွပ်ႈပိူဝ်ႈမီးပိူၼ်ႈ ၵွပ်ႈပိူဝ်ႈမီးၶဝ် ၵွပ်ႈပိူဝ်ႈမီးႁဝ်း ၵွပ်ႈပိူဝ်ႈမီးၵဝ် ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ဢဝ်ဝႃႈ တသၼၵိတ်ႉၸ။ ပေႃးတသၼၵိတ်ႉၸယဝ်ႉၼႆ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈမၼ်း လီလီငၢမ်းငၢမ်းယဝ်ႉၼႆၵေႃႈ ပႁႃၼၵိတ်ႉၸ။ ၵၢၼ်ဢၼ်ႁဝ်းတေႁဵတ်းတေႃႇသိုပ်ႇၵႂႃႇၼၼ်ႉ ပဵၼ်ပႁႃၼ။ ပႁႃၼ ဢၼ်ဝႃႈၼၼ်ႉ ၸုၼ်ႉၽႃႈဝၢင်းပႅတ်ႈဢမ်ႇဢဝ် တတ်းၶၢတ်ႇပႅတ်ႈဢမ်ႇဢဝ် ၵေႃႈႁွင်ႉပႁႃၼ။ ဢမ်ႇဝႆႉ ဢမ်ႇၵဵပ်း ဢမ်ႇသိမ်း တတ်းၶၢတ်ႇပႅတ်ႈ ႁွင်ႉပႁႃၼၵိတ်ႉၸ။ ႁူဝ် ႁူဝ်ဢမ်ႇမီး ၼၼ်ႉၼႃႇ ပွင်ႇဝႃႈတတ်းပႅတ်ႈယဝ်ႉၼၼ်ႉ။ ၶႃ ၶႃဢမ်ႇမီး၊ မိုဝ်း မိုဝ်းဢမ်ႇမီး၊ တူဝ် တူဝ်ဢမ်ႇမီး၊ တွင်ႉ တွင်ႉဢမ်ႇမီး၊ ၵူၼ်ႈ ၵူၼ်ႈဢမ်ႇမီး၊ ၸႂ် ၸႂ်ဢမ်ႇမီး၊ ၸဵပ်း ၸဵပ်းၼၼ်ႉၵေႃႈဢမ်ႇမီး ဢၼတ်ႉတ။ ပေႃးဢမ်ႇမီးၼႆ ပွင်ႇဝႃႈပၢၵ်ႈပႅတ်ႈ တတ်းပႅတ်ႈယဝ်ႉ။ ပေႃးမၼ်းဢမ်ႇမီးၼႆ မၼ်းၶႂ်ႈပဵၼ်ႁိုဝ်ၵေႃႈ သတိမၼ်းဢမ်ႇမီး တေႁဵတ်းၸိူင်ႉႁိုဝ်ဢဝ်မႃးပဵၼ်ထႅင်ႈ။ ၵွပ်ႈပိူဝ်ႈမၼ်းဢမ်ႇမီး မၼ်းပဵၼ်ဢၼတ်ႉတ။ ဢၼ်လွၵ်းလၢႆးၸိူင်ႉၼႆၼႆႉ ႁွင်ႉဝႃႈ ပႁႃၼၵိတ်ႉၸ။ မၼ်းမႃးတီႈလႂ်ၵေႃႈယဝ်ႉ၊ မႃးတီႈႁူဝ် ဢမ်ႇမီးႁူဝ်၊ မႃးတီႈၶႃ ဢမ်ႇမီးၶႃ၊ မႃးတီႈမိုဝ်း ဢမ်ႇမီးမိုဝ်း၊ မႃးတီႈတူဝ် ဢမ်ႇမီးတူဝ်၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်း ဢမ်ႇမီးၸဵပ်း၊ ၵႂႃႇဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇၶဝ်ၼၼ်ႉၵေႃႈ ဢမ်ႇမီး၊ ဝူၼ်ႉလွင်ႈၵဝ် ၵဝ်ၼႆႉၵေႃႈ မၼ်းဢမ်ႇမီး၊ တေႃႇထိုင်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉၵေႃႈ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ ၼႆႉဢႃႉ ပွႆႇၽႃႈဝၢင်းပႅတ်ႈ မူတ်းမူတ်းသုတ်းသုတ်းသဵင်ႈသဵင်ႈ။ ပေႃးပိူၼ်ႈဢမ်ႇမီး ႁဝ်းဢမ်ႇမီး ၶဝ်ဢမ်ႇမီး ၵဝ်ဢမ်ႇမီး သမ်ႉတေဢဝ်ဢၼ်လႂ်ပဵၼ်တုၵ်ႉၶ။ ဢၼ်ႁဝ်းတုၵ်ႉၶ ဢၼ်ႁဝ်းမႆႈၸႂ် ဢၼ်ႁဝ်းၼွင်ႇတႃႉ ဢၼ်ႁဝ်းမီးလွင်ႈတၢင်းၶွင်ႈၶမ်ၸႂ်ဝႆႉၼၼ်ႉ ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈ ၵွပ်ႈပိူဝ်ႈယင်းတိုၵ်ႉမီးၶဝ် ၵွပ်ႈပိူဝ်ႈယင်းတိုၵ်ႉမီးႁဝ်းယူႇ ၵွပ်ႈပိူဝ်ႈယင်းတိုၵ်ႉမီးၵဝ်ယူႇ ၶႂ်ႈမီးမိူၼ်ပိူၼ်ႈ ၶႂ်ႈလီမိူၼ်ပိူၼ်ႈ ၶႂ်ႈသၵ်ႉသႃႇလိူဝ်ပိူၼ်ႈ ၵွပ်ႈပိူဝ်ႈလူဝ်ႇႁႂ်ႈတူဝ်ၵဝ်ၶႅမ်ႉ တူဝ်ၵဝ်ၵျႃႉ။ ဢၼ်ၼႆႉမၼ်းပဵၼ်ဢတ်ႉတဢွၼ်ႁူဝ်ထူဝ်းၼႃႈသဵင်ႈသဵင်ႈၼႃႇ၊ ဢတ်ႉတ လေႃးၽ မႃႇၼၼႆႉ ဢွၼ်ႁူဝ်ထူဝ်းၼႃႈတိၵ်းတိၵ်းဢႃႈ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးဝႃႈ။ ဢၼ်ၼႆႉမၼ်းပဵၼ် ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပေႃးမၼ်းၽုတ်းဢွၵ်ႇမႃးၵမ်းလႂ်ၼႆၵေႃႈ ဢဝ်ပႁႃၼၵိတ်ႉၸၼၼ်ႉတတ်းဢွၵ်ႇ။ ပႁႃၼၵိတ်ႉၸၼၼ်ႉ ပဵၼ်ဢၼတ်ႉတၼၼ်ႉၼႃႇ၊ ၽႃႈဝၢင်း ၽႃႇသပ်းတတ်းပႅတ်ႈ ဢမ်ႇဢဝ်မႃးၵဵပ်းသိမ်းႁွမ်ဝႆႉ။ ပေႃးဝႃႈဢၼတ်ႉတၼႆၵေႃႈ ၸုၼ်ႉၵေႃႈၸုၼ်ႉၵမ်းလဵဝ်၊ ပွႆႇၵေႃႈပွႆႇၵမ်းလဵဝ်၊ ၽႃႈၵေႃႈၽႃႈၵမ်းလဵဝ်။ ဢၼ်ၼၼ်ႉၼႃႇ ႁွင်ႉဝႃႈဢၼတ်ႉတ။ ပေႃးယင်းတိုၵ်ႉၵဵပ်းသိမ်းဝႆႉယူႇ ဢၼတ်ႉတသေတႃႉၼႆၵေႃႈ မၼ်းပႆႇၸႂ်ႈ တိုၵ်ႉပဵၼ်ဢတ်ႉတ။ ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ၵဝ်ၼႆႉၸဵပ်းၼႃႇ ၼႆႉ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ဢၼတ်ႉတ။ ၶႃၸဵပ်း ဢၼတ်ႉတ၊ ဢႅဝ်ၸဵပ်းၼႆႉ မၼ်းၸႂ်ႈၼႃႇ။ ဢၼတ်ႉတၼႆႉ ပွင်ႇဝႃႈ ၶႃဢမ်ႇမီး၊ ပေႃးမီးၶႃ ဢမ်ႇလူဝ်ႇၸဵပ်း လူဝ်ႇသင်ႇလႆႈ။ ဢႅဝ်ဢမ်ႇမီး၊ ပေႃးမီးဢႅဝ် ယႃႇပေၸဵပ်း၊ ပေႃးမီးတွင်ႉ ယႃႇပေၸဵပ်း၊ ပေႃးမီးၵူၼ်ႈ ယႃႇပေၸဵပ်း၊ ပေႃးမီးတူဝ်ၼၼ်ႉ ယႃႇပေၵူၼ်ႈၶိုၼ်ႈ၊ ပေႃးမီးၸႂ်ၼၼ်ႉ ယႃႇပေၶၢၼ်ၸႂ်။ ၼႆႉ ပွင်ႇဝႃႈ ပွႆႇၽႃႈဝၢင်း ၽႃႇသပ်းတတ်းပႅတ်ႈ ၼႆႉႁွင်ႉဝႃႈ ပႁႃၼၵိတ်ႉၸ။ ပေႃးမၼ်းၽုတ်းပေႃႇမႃးၵမ်းလႂ် မၼ်းမႃးလဵၼ်ႈလႄႇတီႈတူဝ်ၵေႃႈ ဢမ်ႇမီးတူဝ် ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်း ဢမ်ႇမီးၸဵပ်း။ ၵႃႈလွင်ႈတၢင်းၽိတ်းပိူၼ်ႈ ဢမ်ႇမီးၽိတ်းပိူၼ်ႈ ဢမ်ႇမီးၽိတ်းႁဝ်း၊ ၽိတ်းၼႆႉပဵၼ်ၽိတ်းႁဝ်းဝႆႉ ဢမ်ႇၸႂ်ႈၽိတ်းပိူၼ်ႈ။ ၼႆႉမၼ်းၵေႃႈလဵၼ်ႈလႄႇၸိူင်ႉၼႆ ၵႃႈဢတ်ႉတၼွၵ်ႈ ဢတ်ႉတၼႂ်းၼႃႇ။ ဢတ်ႉတၼွၵ်ႈၵေႃႈ ၵမ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ ၵမ်းၵႂႃႇဝူၼ်ႉလွင်ႈၶဝ်ဢေႈ၊ ၵမ်းသမ်ႉမႃးဝူၼ်ႉလွင်ႈႁဝ်းဢေႈ၊ ၵမ်းၵေႃႈသမ်ႉမႃးႁႃၵဝ်ၶိုၼ်းဢေႈ။ ႁဵတ်းၸိူင်ႉၼႆ ပၼ်ႇၵႂႃႇပၼ်ႇမႃးတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးမၼ်းဝူၼ်ႉလွင်ႈပိူၼ်ႈၵေႃႈ ပိူၼ်ႈဢမ်ႇမီးၼႃႇ၊ ၼၼ်ႉၼႃႇ ၽႃႇသပ်းတတ်းပႅတ်ႈၵမ်းလဵဝ်။ ဝူၼ်ႉလွင်ႈၸုမ်းၶဝ်ၵေႃႈ ၸုမ်းၶဝ်ဢမ်ႇမီးၼႃႇ၊ ၽႃႇသပ်းတတ်းပႅတ်ႈ။ မႃးဝူၼ်ႉလွင်ႈၸုမ်းႁဝ်း ၸုမ်းႁဝ်းၼႆႉၵေႃႈ ဢမ်ႇမီးၼႃႇ၊ ၽႃႇသပ်းတတ်းပႅတ်ႈ။ မႃးဝူၼ်ႉလွင်ႈၵဝ် ၵဝ်ၼႆႉၵေႃႈ ဢမ်ႇမီးၼႃႇ၊ ဢၼတ်ႉတ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းတေၸၢင်ႈဢဝ်ဢၼ်လႂ်မႃးၼႄၸၢၵ်ႈဢဝ်လႃႇ၊ ၵႂႃႇလႆႈငၢႆႈငၢႆႈလူမ်လူမ်။ ပေႃးႁဵတ်းၸိူင်ႉၼႆၵႂႃႇလီလီယဝ်ႉၼႆ ပႃႇၼၵိတ်ႉၸ မၼ်းၶိုၼ်ႈမႃး၊ ပိူၼ်ႈႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ၶိုၼ်ႈမႃးတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သသိၵရၼၵိတ်ႉၸ။ သသိၵရၼၵိတ်ႉၸၼႆႉ ပဵၼ်သင်ၼႆ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၽႃႇဝၼႃႇၵိတ်ႉၸ ၼင်ႈႁႃတုၵ်ႉၶၼႆႉ ပဵၼ်တုၵ်ႉၶသဵတ်ႈၸႃႇ။ တတ်ႉသၼၵိတ်ႉၸ ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉႁွင်ႉဝႃႈ ပဵၼ်တူဝ်သမုတယသဵတ်ႈၸႃႇ။ ပႃႇၼၵိတ်ႉၸ ပႃႇၼၵိတ်ႉၸ ပဵၼ်မၵ်ႉၵသဵတ်ႈၸႃႇ။ သသိၵရၼၵိတ်ႉၸၼႆႉ ပဵၼ်ၼိရေႃးထသဵတ်ႈၸႃႇ။ ၸင်ႇဝႃႈ ႁႃႁၼ်တတ်း ယဝ်ႉၵေႃႈထိုင် ႁႃတုၵ်ႉၶ ႁၼ်ႁဵတ်ႇတုၵ်ႉၶ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ဢၼ်ၼႆႉၵေႃႈ မၼ်းၵေႃႈမီးၵၢၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းၶဝ်ႈၶဝ်ႈၸႂ် ဢၼ်လႂ်သေဢၼ်သေၵေႃႈယဝ်ႉယႃႇ။ ၼမ်ၵေႃႈၵႄႈ တီႈဢၼ်ႁဝ်းပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆၵေႃႈ ဢဝ်ႁဵတ်းၶေႃႈတြႃးၵႂႃႇ ဝႆႉၸႂ်ႁတ်းႁတ်းႁၢၼ်ႁၢၼ် ယဝ်ႉၵေႃႈ မၼ်းၵိူတ်ႇၶိုၼ်ႈမႃးၵမ်းလႂ် ပဵၼ်ၵမ်းလႂ်ၼႆၵေႃႈ ႁႂ်ႈႁဝ်းဢဝ်ၶဝ်ႈဢူၵ်းၶဝ်ႈၸႂ် မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ် မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၼႆတႄႉၵေႃႈ မၼ်းမီးတူဝ်လႄႈၸႂ်ၼႆႉ မၼ်းၸဵပ်းၵႂႃႇသဵင်ႈသဵင်ႈ ဢၼ်ၼၼ်ႉၼႃႇၸဵပ်း ၼၼ်ႉၼႃႇ မၼ်းပဵၼ်ဢၼုလေႃးမၺၢၼ်ႇ။ ပေႃးပဵၼ်ၼၼ်မႃးၼႆ ၸႂ်ပိဝ်ၵေႃႈ မၼ်းမီးဢႃႈ။ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ် ဢၼ်ၼၼ်ႉ ႁဝ်းလူဝ်ႇႁတ်းႁတ်း ၸဵပ်းယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်၊ ၸႂ်တီႈႁူႉၸဵပ်းယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်၊ ဢၼ်ႁၼ်ၸဵပ်းၵႂႃႇတင်းသဵင်ႈၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼ်ႁူႉၸဵပ်းၵႂႃႇတင်းသဵင်ႈၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼ်ႁပ်ႉၸဵပ်းၵႂႃႇတင်းသဵင်ႈၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တေၶႅၼ်းငၢႆႈဢႃႈ ပေႃးႁၼ်ၸဵပ်း။ ၵူၺ်းၵႃႈ ႁဝ်းလူဝ်ႇၶၢမ်ႇလႆႈၵူၺ်း။ ႁဝ်းလူဝ်ႇၶၢမ်ႇလႆႈၵေႃႈ မၼ်းၵေႃႈ ၵွႆးၵွႆးလၢင်ႉ လၢင်ႉ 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 လၢင်ႉၵႂႃႇတိၵ်းတိၵ်း။ ဢတ်ႉတမၼ်း ၵွႆးၵွႆးယွမ်းလူင်း ယွမ်းလူင်း ယွမ်းလူင်း၊ ထႅင်ႈဢတ်ႉတမၼ်း ၵွႆးၵွႆးဢူၼ်ႈလူင်း ဢူၼ်ႈလူင်း ဢဝ်ၵေႃႈ ၵမ်းၵေႃႈ ဢမ်ႇတၼ်းႁူႉတူဝ်။ ၼႆႉ ႁဝ်းၵေႃႈ ၶတ်းၸႂ်လႄႈ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ၼႃႈ။ ႁဵတ်းၵႂႃႇတိၵ်းတိၵ်း ယႃႇပေၵူဝ် ယႃႇပေၵၢၼ်ႉမၼ်း၊ ၶၢဝ်းယၢမ်းၵေႃႈ ယင်းပႆႇထိုင်တိူဝ်ႉ။ ပေႃးတေဢဝ်ၶၢဝ်းယၢမ်းဝႃႈၼႆၵေႃႈ ၸမ်မႃးလွႆးလွႆးဢဝ်ၼႃႈ။ 8 ဝၼ်းၵေႃႈ ထၢင်ႇဢူဝ်ႈ 2 ဝၼ်းပၢႆၵူၺ်းၼႃႈ ၵေႃႈတေယဝ်ႉၵႂႃႇ၊ မၼ်းတေထိုင်ၾင်ႇဢႃႈ။ ပေႃးႁဝ်းၽၢႆးႁိူဝ်းၼႆၵေႃႈ မၼ်းပူၼ်ႉၵၢင်ဢဝ်ဢႃႈ၊ မၼ်းၸမ်တေႁွတ်ႈၾင်ႇ။ ဝႆႉၸႂ်ယၢဝ်းယၢဝ်း ဝႆႉၸႂ်လီလီ။ မၼ်းပဵၼ်ၵၢၼ်တီႈႁဝ်းလူဝ်ႇၽိုၵ်းဝႆႉ။ မၼ်းဢမ်ႇၸႂ်ႈပဵၼ်ၵၢၼ်ၽႂ်လူး၊ ပဵၼ်ၵၢၼ်ႁဝ်းၼၼ်ႉၼႃႇ၊ ႁဝ်းၵေႃႈလူဝ်ႇၽိုၵ်းဝႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ၊ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ။ ထိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆ။